ဢေႃႈၶႃႈ မႂ်ႇသုင်ၶႃႈ။ ၶႃႈႁဝ်းၵေႃႈ လႆႈယိၼ်းၼမ်ၵႂၢမ်း ၸဝ်ႈၸၢင်းႁဝ်းၶႃႈ ပိုၼ်ၽႄႈ ၽဝၶႅၵ်ႇ ၼႆၶႃႈၼေႃႈ။ ၽဝၶႅၵ်ႇ ၶႃႈၵေႃႈ ယွၼ်းၶႂၢင်ႉထုတ်ႇဢွၵ်ႇ ဢဝ်ပိုၼ်ၽႄႈၽွင်ႈၶႃႈ ၸဝ်ႈၸၢင်းႁဝ်းၶႃႈ။ ၸဝ်ႈၸၢင်းႁဝ်းၶႃႈၵေႃႈ တွပ်ႇမႃးဝႃႈ ယိၼ်းလီလႆႈယူႇ ၼႆၶႃႈၼေႃႈ။ ၶႃႈၵေႃႈ တေဢဝ်မႃးပိုၼ်ၽႄႈၼႄပၼ် ပီႈၼွင်ႉၶဝ် လႆႈထွမ်ႇလႆႈတူၺ်းၶႃႈၼေႃႈ။ ၶလိပ်ႉ ၽဝၶႅၵ်ႇ ၼႆၶႃႈၼေႃႈ တီႈဢၼ်ၸဝ်ႈၸၢင်း မိူင်းလႅင်းဝၼ်းႁဝ်းၶႃႈ ႁေႃးၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈ ပီႈၼွင်ႉၶဝ်။ ၽဝၶႅၵ်ႇ မႅၵ်ႇၵၢမ်ႇသေမႃး ဢမ်ႇပႃးၶူဝ်းသင် မႃးထၢင်ႇသဝ်းလိုဝ်ႈ တီႈသိုဝ်ႈတၢင်းၽႄ မၼ်းတေဢမ်ႇႁိုင် ၶိုင်ပွင်ၵၢၼ်ၸေး ၽေးၶဵၼ်လိူင်ႇမႆႈ လႆႈၶူဝ်လႆႈႁႆႈ လႆႈႁၵ်ႉလႆႈၸင်း ၵမ်းလိုၼ်းသုတ်းၵေႃႈ တေႃႈလႆႈၽၢတ်ႇယၢၼ် ပၢၼ်ၽဝၶႅၵ်ႇ မႅၵ်ႇၵၢမ်ႇမိူဝ်းၶိုၼ်းတၢင်းၽႂ်မၼ်းယဝ်ႉၼႆ။ လွၼ်ႉၵႂၢမ်း ဝွၵ်းဢွၼ်ႇၼႆႉၵေႃႈ ႁဝ်းမုၼ်ၸၢင်း တႅမ်ႈဝႆႉသေလႄႈ ၶႂ်ႈမႃးႁေႃးၼႄ လၢတ်ႈၼႄပၼ် တၵႃႇပီႈၼွင်ႉႁဝ်းၶဝ်ၼႆႉ ႁႂ်ႈလႆႈႁူႉလႆႈငိၼ်း ပွင်ႇၸႂ်သေလႄႈ ပေႃးႁဝ်းမေႃပွင်ႇၸႂ် လူၺ်ႈလွင်ႈၽဝပၢၼ်ၶႅၵ်ႇၼႆႉၼႆ ႁဝ်းပဵၼ်ၶႅၵ်ႇၵူၺ်းၼႆ ပေႃးႁဝ်းမေႃဢဝ်သႂ်ႇၸႂ်သေ မေႃပွင်ႇၸႂ်ၼႆၵေႃႈ လွင်ႈလူၺ်ႈၸႂ်လေႃးၽ လွင်ႈတၢင်းၶႂ်ႈလႆႈၶႂ်ႈပဵၼ်ၼၼ်ႉလႄႈသင် လွင်ႈလူၺ်ႈၸႂ်တေႃးသ လွင်ႈလိူတ်ႇလွင်ႈမႆႈၼၼ်ႉလႄႈသင် ၸႂ်မေႃးႁ ၸႂ်ငုမ်းငဝ်းငမ်းတၼ် ဢမ်ႇပွင်ႇဢမ်ႇႁူႉၼၼ်ႉလႄႈသင်ၼႆ လွင်ႈတၢင်းၸႂ်လေႃးၽ တေႃးသ မေႃးႁ ၸိူဝ်းၼႆႉ တေမေႃလဵၵ်ႉဢိၵ်ႇ တေမၢင်ၵႂႃႇၼႆ ယိူင်းဢၢၼ်းၸိူင်ႉၼႆသေလႄႈ ႁဝ်းမုၼ်ၸၢင်း တေမႃးႁေႃးၼႄၵႂႃႇ ၸၢမ်းထွမ်ႇတူၺ်းၼေႃႈ။ ၽဝပၢၼ်ၶႅၵ်ႇၼႆ ႁဝ်းပဵၼ်ၽဝၶႅၵ်ႇၵူၺ်း ႁဝ်းမႃးပဵၼ်ၵူၼ်းၼႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း မၢင်ၸိူဝ်း တိုၵ်ႉလဵၵ်ႉတိုၵ်ႉၼုမ်ႇၵေႃႈ လႆႈလူႉလႆႈတၢႆၵႂႃႇ မႃးႁဵတ်းၶႅၵ်ႇၸူဝ်ႈၶၢဝ်းၵူၺ်းၼေႃႈ။ ၶူဝ်းၶွင် ဢုတ်ႉၸႃႇ တင်းသဵင်ႈ ဢၼ်ႁဝ်းလႆႈႁဵတ်းလႆႈႁႃဝႆႉၼၼ်ႉလႄႈသင်ၼႆၵေႃႈ ႁဝ်းပဵၼ်ၶႅၵ်ႇ လႆႈၸႂ်ႉလႆႈတိုဝ်းၸူဝ်ႈၶၢဝ်းၵူၺ်း။ ဢၼ်ႁဝ်းလႆႈမႃးထူပ်းႁၼ်ၵၼ် ပဵၼ်ၽူဝ်မေးၵၼ် ပဵၼ်ပီႈၼွင်ႉၵၼ် ပဵၼ်ဢူၺ်းၵေႃႉမိတ်ႈသူၺ်ႇၵၼ် ပဵၼ်ၵေႃႉႁၵ်ႉ ပဵၼ်ၵေႃႉၸင်းၵၼ်ၼႆၵေႃႈယဝ်ႉ ႁဝ်းၵူၺ်းတေလႆႈထူပ်းၵၼ် လႆႈႁၼ်ၵၼ်ၸူဝ်ႈၶၢဝ်းၵူၺ်းၼႆ။ ယွၼ်ႉပိူဝ်ႈဝႃႈ ႁဝ်းပဵၼ်ၶႅၵ်ႇ ဢမ်ႇၸႂ်ႈၸဝ်ႈဝၢၼ်ႈၸဝ်ႈႁိူၼ်းတႄႉတႄႉၼႆ ႁႂ်ႈပွင်ႇၸႂ်တီႈၼႆႈၼေႃႈ။ ၽဝပၢၼ်ၶႅၵ်ႇ မႅၵ်ႇၵၢမ်ႇသေမႃးဝႃႈ ႁဝ်းလႆႈမႅၵ်ႇၵၢမ်ႇသေမႃး ၵၢမ်ႇၽႂ်ၵၢမ်ႇမၼ်း ႁဵတ်းလီႁဵတ်းႁၢႆႉႁဵတ်းၸႃႉၼေႃႈ ၵၢမ်ႇၽႂ်ၵၢမ်ႇမၼ်း မႅၵ်ႇသေမႃး လႆႈမႃးပဵၼ်ၵူၼ်း ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၼႃႇၼေႃႈ။ မႅၵ်ႇၵၢမ်ႇသေမႃးၼႆ ဢမ်ႇပႃးၶူဝ်းသင်ၼႆ ႁဝ်းမႃးၼၼ်ႉ ဢမ်ႇပႃးၶူဝ်းသင် ၽႂ်ၵေႃႈဢမ်ႇလႆႈပႃးၶူဝ်းသင်မႃး လိူဝ်သေမႅၵ်ႇၵၢမ်ႇသေမႃးၼေႃႈ။ မႅၵ်ႇၵၢမ်ႇသေမႃး ဢမ်ႇပႃးၶူဝ်းသင် မႃးထၢင်ႇသဝ်းလိုဝ်ႈ တီႈသိုဝ်ႈတၢင်းၽႄဝႃႈ ဢၼ်ႁဝ်းလႆႈမႃးထၢင်ႇ လႆႈမႃးသဝ်းလိုဝ်ႈယူႇမိူင်းၵူၼ်းၼႆႉ မၼ်းပဵၼ်တၢင်းၽႄၼေႃႈ။ မႃးထၢင်ႇသဝ်းလိုဝ်ႈ တီႈသိုဝ်ႈတၢင်းၽႄ ပိူင်တႅၵ်ႈမၼ်းပဵၼ်တၢင်းၽႄၸိူင်ႉႁိုဝ်ၼႆ မိူၼ်ၼင်ႇမႆႉၼႆႉ တူၺ်းၼေႃႈ မႆႉၼႆႉ ႁဝ်းမႃးပဵၼ်ၵူၼ်းၶူင်းၵၢင်ၼႆႉ ႁဝ်းမႃးယူႇတီႈတၢင်းၽႄမၼ်းလီလီယဝ်ႉ။ ႁဝ်းၶႂ်ႈႁဵတ်းၵၢၼ် တႃႇၼ သီႇလ ၽႃႇဝၼႃႇ ႁဵတ်းၵၢၼ်လီၵၢၼ်မျၢတ်ႈသေလႄႈ မိူဝ်းပဵၼ်ၽီပဵၼ်သၢင် ၶိုၼ်ႈမိူဝ်းတၢင်းၼိူဝ်ၼႆၵေႃႈလႆႈ။ ႁဝ်းႁဵတ်းၵၢၼ်ဢၵုသူဝ်ႇ ႁဵတ်းၵၢၼ်လွင်ႈဢမ်ႇလီတၢင်းလူင်ၼၼ်ႉၼႆၵေႃႈ တၢႆသေလူင်းၵႂႃႇတၢင်းတႂ်ႈၵေႃႈလႆႈၼေႃႈ။ ၵႂႃႇပဵၼ်သတ်းတိရိတ်ႉသၢၼ်ႇ ၵႂႃႇပဵၼ်ပိၵ်ႉတႃႇ ၵႂႃႇပဵၼ်ဢသူႇရႃႇ ၵႂႃႇတူၵ်းငရၢႆးၼႆၵေႃႈ တူၵ်းလူင်း